မႂ်ႇသုင်ၶႃႈ။ တွၼ်ႈၼႆႉ မီးၶၢဝ်ႇႁႅင်းၵၢၼ်ၵူၼ်းမိူင်းႁူမ်ႈတုမ် 400 ပၢႆ ၺႃးပူတ်းဢွၵ်ႇၵၢၼ်။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁူင်းၵၢၼ်ႁူင်းငၢၼ်း ဢၼ်ႁဵတ်းဢွၵ်ႇၶိူင်ႈၸႂ်ႉၶူဝ်းတိုဝ်း ဢီႇလႅၵ်ႉထရေႃးၼိၵ်ႉ တီႈၼိုင်ႈ တီႈၼႂ်းၸႄႈတွၼ်ႈၶျူၼ်းပူႇရီႇ မိူင်းထႆး ပူတ်းဢွၵ်ႇၽူႈႁၢပ်ႇၵၢၼ်ၵူၼ်းမိူင်းႁူမ်ႈတုမ် တႃႇၵူၼ်း 470 ၵေႃႉ လူၺ်ႈတီႈဢမ်ႇမီးလွင်ႈပွင်ႇလႅင်းလူင်ႈၼႃႈ ၼင်ႇတႅၵ်ႇလႅင်း ႁဵတ်းႁႂ်ႈပီႈၼွင်ႉႁႅင်းၵၢၼ် တူၵ်းဢူၵ်းတူၵ်းၸႂ်ၵၼ်တင်းၼမ်တင်းလၢႆ။ ပဵၼ်သမ်ႉဝႃႈ တၢင်းႁူင်းၵၢၼ်ႁူင်းငၢၼ်းၼၼ်ႉ တေပၼ်ငိုၼ်းယေႃႇတႅၼ်း ၵႃႈၸၢင်ႈလႄႈ ၵႃႈတူၵ်းၸႂ် ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းထႆး ဝႃႈၼႆသေတႃႉ တွၼ်ႈတႃႇပီႈၼွင်ႉႁႅင်းၵၢၼ်တႄႉၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်လႄႈ မႆႈဢူၵ်းမႆႈၸႂ်ဝႆႉယူႇၼႆဢေႃႈ။ ၼၢင်းယိင်းႁႅင်းၵၢၼ်ၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈလဵဝ်ၼႆႉ ပဵၼ်ဢၼ်မႆႈၸႂ်တႄႉၶႃႈဢေႃႈ။ ဢမ်ႇႁူႉဝႃႈ ၸွင်ႇတေလႆႈၵၢၼ်လႆႈငၢၼ်းထႅင်ႈ တေလႆႈၵၢၼ်လႆႈငၢၼ်းတီႈလႂ်လႄႈ ၸိူဝ်းၼႆႉဢႃႈၶႃႈ။ ယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ၵႃႈၸႂ်ႉၸၢႆႇၵေႃႈ သမ်ႉမီးလၢႆတွၼ်ႈၶႃႈၼေႃႈ။ ဢမ်ႇဝႃႈၵႃႈယူႇၵႃႈၵိၼ်ဝႃႈသင်ဝႃႈ ၸိူဝ်းၼႆႉ မၼ်းၵေႃႈဢမ်ႇၸႂ်ႈလွင်ႈငၢႆႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၵေႃႈ ၸင်ႇႁႃၸၢႆႇ ၵႃႈဝတ်းၵႃႈဝႂ် ၵႃႈၸႂ်ႉၸၢႆႇဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်း။ ၽိူဝ်ႇဝႃႈလႆႈမႃးႁဵတ်းၵၢၼ်ၵေႃႈ သမ်ႉမႃးပူတ်းဢွၵ်ႇၵၢၼ်ထႅင်ႈၸိူင်ႉၼႆသေ ပဵၼ်ဢၼ်ထူပ်းတၢင်းယၢပ်ႇၽိုတ်ႇ လၢႆလွင်ႈလၢႆတၢင်းဢေႃႈ ဝႃႈၼင်ႇၼႆၶႃႈ။ ဢိင်ၼိူဝ်လွင်ႈၼႆႉသေ လႆႈႁူႉဝႃႈ မိူဝ်ႈလဵဝ် မီးၸုမ်း MSAC လႄႈ LPN ယိုၼ်ႈမိုဝ်းၶဝ်ႈၸွႆႈထႅမ်ယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ DVB ဢွၵ်ႇဝႆႉၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ မႂ်ႇသုင်ၶႃႈ။